ၶုၼ်ဢွၼ်ႇ။ ၽူႈယဵၼ် ၽၵ်းၵၸေႃး ၶဝ်ႈၶူဝ်ႈ။ မႃးၶႃႈ ၵိၼ်ၶဝ်ႈ လႄႈၵေႃႈ မိူဝ်ႈၼႆႉ ၵိၼ်ၶဝ်ႈၶူဝ်ႈထႅင်ႈၼေႃႈ၊ ၵိၼ်ၶဝ်ႈၶူဝ်ႈၵူႈဝၼ်းၼႃႇႁႃႉ။ မီးတႅင်ၼႆႉ ယဝ်ႉၵေႃႈ ၶႆႇ ယဝ်ႉၵေႃႈ ထူႇယဵၼ် သႂ်ႇၼမ်ႉမၼ်း။ Hi, have breakfast. ၽၵ်းၵၸေႃး မိူဝ်ႈဝႃး ၵိၼ်မူတ်း ၵိၼ်မိူဝ်ႈၼႆႉ။ ၽီႈထႃႇၵိၼ်လႆႈ။ เวลาผมกินข้าวเนี่ย ลูกค้าชอบมา เวลาผมกินข้าว ลูกค้าชอบมา ผมอะ ႁၼ်ႁဝ်းယူႇၼႆႉၼႃႇ။ Hi. Hi. And you? I wanted to ask you. She's leaving her cabin on Sunday. Can I be instead of her on Sunday? Yes. 500 baht? Yes. So can I order from you? Yes. For three nights. Your room number? R10. R10. Okay. So 500 four nights? Yeah. From Sunday, three nights. Yes. Great. So I just come here. Yeah, just come. I will book by her name, okay? Okay. Okay. Yeah. So, and pay for you in cash. Yes. Amazing. ၶွပ်ႈၶုၼ်းၶႃႈ။ Thank you. On Sunday မိူဝ်ႈၼႆႉဝၼ်းသင်ဝႃႈ၊ မိူဝ်ႈၼႆႉဝၼ်းၽတ်း ဝၼ်းၽတ်း။ ဝၼ်းၽတ်း ဝၼ်းသုၵ်း ဢေႃႈ ဝၼ်းၽတ်း ဝၼ်းသုၵ်း ဝၼ်းသဝ်။ ၵိၼ်ၶဝ်ႈပႃးယွႆႈ။ ဢိူဝ်ႈ မႃးၽၵ်းၸေႃးၵၼ်ၼႃႈ။ ထူဝ်ႇၽူႈယဵၼ်ၵေႃႈမီး။ မႃးတွင်းမိူဝ်းႁိူၼ်းၼႃႈ မိူဝ်ႈၼႆႉ။ လူဝ်ႇမိူဝ်းႁိူၼ်းၼႃႈဝႃႈ။ ၼႃႈ ၶဝ်ႈၶူဝ်ႈၼမ်ၼမ်ၼၼ်ႉ။ ဢဝ်ၵိၼ်မူတ်းမူတ်းလႄႈ။ ၼႃႈ ထူဝ်ႇၽူႈယဵၼ်ၵေႃႈမႃးဢဝ်ဢႃႈ၊ ၽၵ်းၸေႃးၵေႃႈမီး။ မူတ်း။ ၵိၼ်ၶဝ်ႈဢမ်ႇလႆႈၵိၼ်လီလီပေႃႈ။ လိင်ႇငွၵ်ႈလိင်ႇငႅၵ်ႈ။ မၼ်းဝႃႈ သလၢင်ႇႁွင်ႉလႂ်ၼၼ်ႉဝႃႈ။ ၼႃႈႁွင်ႈလုင်းဝႃႈ ယူႇမႃးၵိၼ်ဢဝ် ဢဝ်ၵႂႃႇမူတ်းမူတ်းလႄႈ ပီႈယွႆႈ။ မႃးတွင်းဝႆႉဢဝ်ဝႃႈ ယႃႇပေဝႆႉဢဝ် ၼၼ်ႉ လုင်းဝႃႈ ယူႇၵေႃႈမႃးလူးၼၼ်ႉ။ ႁိုဝ် မႃးၽၵ်းၸေႃးၼႆႉၵႂႃႇၸႃႉမႆႈ။ ပေႃး ပီႈၼွင်ႉ ပၢႆႉပၢႆႉ ငၢႆႈငၢႆႈထႅင်ႈ ပႃႈသူင်ႇ။